မႂ်ႇသုင်ၶႃႈၵူႈၵေႃႉ။ မိူဝ်ႈၼႆႉၵေႃႈ ႁဝ်းတေဢွၼ်တႆးၵေႃႉၶဝ် မႃးလႄႇၸွမ်းၵၼ် တီႈၸင်ႇဝတ်ႇသရပူႇရီႇၼႆႉၶႃႈၼႃႇ။ ၸင်ႇဝတ်ႇသရပူႇရီႇၼႆႉ ယူႇၽၢၵ်ႈၵၢင်ၼႆႉၶႃႈၵူႈၵေႃႉ၊ ဢမ်ႇပေႃးၵႆၸၢၵ်ႇၵုင်းထဵပ်ႈၼႆႉၶႃႈၼေႃႈ။ မႃးၵေႃႈ မွၵ်ႈ 2 ၸူဝ်ႈမူင်း 3 ၸူဝ်ႈမူင်းၼႃႇၼေႃႈ။ ၸင်ႇဝတ်ႇသရပူႇရီႇၼႆႉၵေႃႈ မီးတီႈလႄႇၼမ် ယဝ်ႉၵေႃႈ မီးဝတ်ႉၸိုဝ်ႈသဵင်ယႂ်ႇၵေႃႈ လၢႆတီႈယူႇၼႆႉၶႃႈၼႃႇ။ ဢၼ်ႁဝ်းမႃးၼႆႉၵေႃႈ ဝတ်ႉၵႃႈၼႆႈၵေႃႈ တေၸိုဝ်ႈႁွင်ႉဝႃႈ ဝတ်ႉၽပုတ်ႉထပၢတ်ႇၼႆႉၶႃႈၼႃႇ၊ ယူႇတီႈၸင်ႇဝတ်ႇသရပူႇရီႇၼႆႉၶႃႈ။ တၢင်းၼႂ်းၼႆႉၵေႃႈ တၢင်းႁၢင်ႈလီမၼ်းၵေႃႈ ၶၢႆႉၶၢႆႉမိူၼ်ဝၢင်းၶႃႈၼႆႉ ၵူႈၵေႃႉၶဝ်တေသၢင်ႈဝႆႉၶႃႈၼႃႇ၊ ၵေႃႈႁၢင်ႈလီၼႃႇၼႆႉၶႃႈ။ ၵႃႈၼႆႈၵေႃႈ တေပဵၼ်ဝတ်ႉထႅင်ႈတီႈၼိုင်ႈ တီႈၸိုဝ်ႈသဵင်ယႂ်ႇ ၵေႃႈၵူၼ်းမႃးလူႇမႃးဝႆႈၵေႃႈၼမ်ၼႆႉၶႃႈၼေႃႈ။ တၢင်းၼႂ်းၼႆႉၵေႃႈ ၶဝ်ၵေႃႈတေတႅင်ႇဝႆႉၵေႃႈ ႁၢင်ႈလီၼေႃႈ။ ပေႃးဝႃႈႁဝ်းမႃးတၢင်းၼႂ်းယဝ်ႉၼႆ ၵမ်းၼႆႉႁဝ်းၵေႃႈတေမႃးသိုဝ်ႉမွၵ်ႇ ႁႂ်ႈၵေႃႈ သိုဝ်ႉတဵၼ်းၸိူဝ်းၼႆႉၵေႃႈ မႃးလူႇ မႃးတႆႈတဵၼ်း မႃးဝႆႈၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၸင်ႇၵွႆႈဢွၼ်ၶဝ်ႈၵႂႃႇတူၺ်းၵၼ်တၢင်းၼႂ်းၼႆၶႃႈ။ တၢင်းၼႂ်းၵေႃႈ တေပဵၼ်ႁွႆးတိၼ်ၸဝ်ႈၽြႃး ယူႇဝႆႉတၢင်းၼႂ်းၼႆၶႃႈၼေႃႈ။ ၵွၼ်ႇႁဝ်းတေၶဝ်ႈၵႂႃႇတူၺ်းတၢင်းၼႂ်း ႁဝ်းတေမႃးတႆႈတဵၼ်းလူႇမွၵ်ႇ တၢင်းၼွၵ်ႈၼႆႉၵွၼ်ႇၼႆၶႃႈၼေႃႈ။ ပေႃးဝႃႈတၢင်းၼႂ်းၶဝ်တေဢမ်ႇပၼ်တႆႈတဵၼ်း ႁႂ်ႈၵေႃႈလူႇမွၵ်ႇၼႆၶႃႈၼေႃႈ။ ႁႂ်ႈတႆႈတၢင်းၼွၵ်ႈ ႁႂ်ႈၵေႃႈလူႇတၢင်းၼွၵ်ႈ ဝႆႈတၢင်းၼွၵ်ႈယဝ်ႉၵေႃႈ ၸင်ႇၵွႆႈၶဝ်ႈၵႂႃႇတၢင်းၼႂ်းၵၼ်ၶႃႈ။ ၵမ်းၼႆႉႁဝ်းလူႇမွၵ်ႇယဝ်ႉၵေႃႈ ႁဝ်းတေဢွၼ်တႆးၵေႃႉၶဝ်ၶဝ်ႈမႃးၶႃႈ။ ပေႃးဝႃႈၶဝ်ႈမႃးၼႆၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ တၢင်းၼႂ်းၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်ႁွႆးတိၼ်ၸဝ်ႈၽြႃးၼႆၶႃႈ။ တၢင်းၼႂ်းၼႆႉၵေႃႈ တေလႆႈၵၢပ်ႈၸေႈၶမ်းၼႆၶႃႈၼႃႇ။ ၼႆႉၶဝ်ၵေႃႈတေပႄႇၸေႈၶမ်းၶဝ်ႈၵႂႃႇတီႈတၢင်းၼႂ်းၼႆႉၶႃႈ။ တၢင်းၼႂ်းၼႆႉၵေႃႈ တေပဵၼ်ႁွႆးတိၼ်ၸဝ်ႈၽြႃးၼႆၶႃႈ။ ယဝ်ႉၵေႃႈ ၶဝ်ၵေႃႈတေတွတ်ႇငိုၼ်းၸိူဝ်းၼႆႉၼေႃႈ။ လင်ၸၢၵ်ႇႁဝ်းလူႇႁဝ်းဝႆႈယဝ်ႉၼႆ ႁဝ်းၵေႃႈမႃးလႄႇၸွမ်းၸိူဝ်းတီႈႁိမ်းဝတ်ႉၼႆႉၵေႃႈ တေမီးၶွင်ၶၢႆၶႃႈၼႃႇ။ တေပဵၼ်ၸၢဝ်းဝၢၼ်ႈၶဝ်ၸွမ်းၸိူဝ်း ၼႂ်းမူႇဝၢၼ်ႈၼႆႉၼေႃႈ ၶဝ်ၵေႃႈတေမႃးၶၢႆၶွင်ၵၼ်ၼႃႇၼေႃႈ။ ၶွင်ၽၢၵ်ႇၸိူဝ်းၼႆႉ မၢၵ်ႇႁူဝ်ၸိူဝ်းၼႆႉၵေႃႈမီး ယဝ်ႉၵေႃႈတေမီးၶွင်ၵိၼ်ၸိူဝ်းၼႆႉၶႃႈၼေႃႈ။ ၵေႃႈပဵၼ်ၶွင်ၸၢဝ်းဝၢၼ်ႈၶဝ်မႃးၶၢႆၵၼ်ၼႆၶႃႈၼေႃႈ။ ယဝ်ႉၵေႃႈမီးၽၵ်းသူတ်းၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈတေပဵၼ်မၢၵ်ႇၶေႃၼႆၶႃႈၼေႃႈ။ ယဝ်ႉၵေႃႈတေမီးပႃႁႅင်ႈၸိူဝ်းၼႆႉၵေႃႈ ၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈတေမီးၶွင်လဵၼ်ႈလုၵ်ႈဢွၼ်ႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈတေပဵၼ်ၶဝ်ႈၼဵဝ်မၢၵ်ႇဢုၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶဝ်ႈၼဵဝ်လိူင်ၶႃႈ။ ဢၼ်ၼၼ်ႉတေပဵၼ်မၢၵ်ႇၶေႃယူႇၼႆၶႃႈၼေႃႈ။ ၸွင်ႇၽႂ်ယၢမ်ႈၵိၼ်ႁူႉၶႃႈ။